သုင် မႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေဢွၼ်ၵၼ်ၵႂႃႇလဵပ်ႈႁဵၼ်းတူၺ်း ပိုၼ်ႉထၢၼ်လႆႈၸႂ်ႉတိုဝ်း Microsoft Word ထႅင်ႈၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈႁွတ်ႈမႃးၼႂ်းတွၼ်ႈတီႇသၢႆႉယဝ်ႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉ တေဢမ်ႇပေႃးမီးၼမ်ၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းၼႆႉ ႁဝ်းၶႃႈတေဢွၼ်ၵၼ်ၵႂႃႇတူၺ်းၼႂ်း ထႅမ်ၶႃႈၼေႃႈ။ ဢေႃႈၶႃႈ ၼႆႉၼႆႉတေပဵၼ်ၽၢင်ႁၢင်ႈ လႆႈဝႆႉဝၢင်းလိၵ်ႈသတၢႆႇမၼ်းၶႃႈၼေႃႈ။ ဢေႃႈၶႃႈ ၼႆႉတႄႉ ႁဝ်းၶႃႈလိူၵ်ႈဢဝ်ၸိူင်ႉၼႆၵေႃႈလႆႈၶႃႈၼေႃႈ။ မၼ်းၵေႃႈပၼ်ဝႆႉၸိူင်ႉၼႆၶႃႈ။ ဢူဝ်ႇၶေႇ ယဝ်ႉၵေႃႈ တီႈၼႆႈၼႆႉ တေႁၼ်ၶဝ်ဝၢင်းဝႆႉထႅင်ႈဝႃႈ document formatting ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉ ႁဝ်းၶႃႈ တေဝႆႉၽၢင်ႁၢင်ႈ တူဝ်လိၵ်ႈမၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၼႃႇ ၵမ်ႈၼမ်ၼႆႉ ပေႃးပဵၼ်လိၵ်ႈတႆး ပေႃးမႃးဝႆႉ မၼ်းတေပိူင်ႈၶႃႈၼေႃႈ။ ဢူဝ်ႇၶေႇ ၼႆႉတႄႉ လိၵ်ႈတႆးတႄႉ ႁဝ်းၶႃႈတေဢမ်ႇသူႈၸႂ်ႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းတီႈ color color ၼႆႉၼႆႉ တေပဵၼ်ဢၼ်ဝႆႉပၼ်ၽၢင်ႁၢင်ႈသီ တုမ်ႇႁၢင်ႈ ဢၼ်ႁဝ်းၸၢၼ်ဝႆႉၼၼ်ႉၼႆၶႃႈၼေႃႈ။ ပိူင်တႅၵ်ႈမၼ်း ဢူဝ်ႇၶေႇ ႁဝ်းၶႃႈဢဝ်ၼႂ်း insert ႁႂ်ႈ ႁဝ်းၶႃႈၸၢၼ်ဝႆႉ တုမ်ႇႁၢင်ႈဢၼ်ၼိုင်ႈၼႆၶႃႈၼေႃႈ။ ပိူင်တႅၵ်ႈႁဝ်းၶႃႈၸၢၼ်ဝႆႉတီႈၼႆႈ ဢူဝ်ႇၶေႇ ၼႆၶႃႈၼေႃႈ။ မီးတီႈၼႆႈ ၵမ်းၼႆႉ ႁဝ်းၶႃႈမႃးတဵၵ်းတီႈ တီႇသၢႆႉၼႆႉ ယဝ်ႉၵေႃႈမႃးတီႈ color ၼႆႉ ၼႆၶႃႈ။ မၼ်းတေပဵၼ်မဵဝ်းလၢႆးပၼ်သီတုမ်ႇႁၢင်ႈၼႆၶႃႈၼေႃႈ။ ႁဝ်းၶႃႈၸၢၼ်ဝႆႉလၢႆဢၼ်ၵေႃႈ ပေႃးမႃးမဵဝ်းတီႈၼႆႈၼႆ မၼ်းတေပိူင်ႈၵႂႃႇႁင်းၵူၺ်းမၼ်းၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၾွၼ်ႉၶႃႈၼေႃႈ။ ဢေႃႈၶႃႈ ၾွၼ်ႉၼႆႉတႄႉ တေပဵၼ်ၽၢင်ႁၢင်ႈတူဝ်လိၵ်ႈ ၾွၼ်ႉသတၢႆႇမၼ်းၶႃႈၼေႃႈ။ ႁဝ်းၶႃႈမႃးလိူၵ်ႈဢဝ်ဢၼ်ႁဝ်းလႆႈၸႂ်ၼၼ်ႉၼႆႉ ပိူင်တႅၵ်ႈမၼ်း ႁဝ်းၶႃႈတေဝႆႉၼႆႉ ၼႆႉၵေႃႈတဵၵ်း ဢူဝ်ႇၶေႇ ၼႆႉၶႃႈ မၼ်းတေလႆႈဝႆႉၼႆႉၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈမႃးထႅင်ႈ paragraph ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉတႄႉ တေပဵၼ်ပိူင်ဝႆႉဝၢင်း ပႅၵ်ႇလိၵ်ႈ တွၼ်ႈလိၵ်ႈမၼ်းၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈ ၼႆႉၵေႃႈတေမီးဝႆႉလၢႆလၢႆဢၼ်ယူႇၶႃႈၼႃႈ။ ဢူဝ်ႇၶေႇ ႁဝ်းၶႃႈဢဝ်ၼႆႉ ၼႆႉၵေႃႈဢဝ်ၼႆႉ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈလူင်းမႃးတူၺ်းထႅင်ႈ effect effect ၼႆႉတေပဵၼ် တႃႇႁၢင်ႈၶိူင်ႈပၼ်တုမ်ႇႁၢင်ႈ ဢၼ်ႁဝ်းၶႃႈၸၢၼ်ဝႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၶႃႈၼႃႈ။ ႁဝ်းၶႃႈမႃးၸႂ်ႉတိုဝ်းလႆႈၶႃႈ။ ႁဝ်းၶႃႈတဵၵ်းၶဝ်ႈမႃး မႃးလိူၵ်ႈ ၼႆႉၼႃႈ တၢင်းတႂ်ႈၼႆႉ ထိုင်တႄႉႁဝ်းၶႃႈ ဢဝ်ၼႆႉ ဢူဝ်ႇၶေႇ ဢၼ်ၼႆႉ ဢူဝ်ႇၶေႇ ၼႆႉၶႃႈ မၼ်းတေမီးပၼ်ၶွပ်ႇ မီးတီႈၸိူင်ႉၼႆၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၼႆႉၶႃႈၼေႃႈ page background ၼႆႉၶႃႈၼႃႈ။ ဢေႃႈၶႃႈ ၼႂ်းၼႆႉတေမီးယူႇသၢမ်ဢၼ်ၶႃႈၼေႃႈ။ ဢၼ်မၢႆၼိုင်ႈ watermark ၼႆႉတႄႉတေပဵၼ် ႁဝ်းၶႃႈဝႆႉတၢင်းလင်ၽိုၼ်လိၵ်ႈႁဝ်း ႁဝ်းၶႃႈတႅမ်ႈဝႆႉသေမဵဝ်းမဵဝ်း ပိူင်တႅၵ်ႈမၼ်း do not copy တေဢမ်ႇလႆႈၵူး တေဢမ်ႇလႆႈႁဵတ်းၽိုၼ်မိူၼ်ၸိူင်ႉၼႆ ႁဝ်းၶႃႈသႂ်ႇဝႆႉလႆႈၶႃႈၼေႃႈ။ ႁဝ်းၶႃႈတႅမ်ႈဢဝ်ႁင်းၵူၺ်းၵေႃႈလႆႈၶႃႈ ၼႆၶႃႈၼႃႈ။ ယဝ်ႉၵေႃႈမွတ်ႇပႅတ်ႈၵေႃႈလႆႈ ပိူင်တႅၵ်ႈႁဝ်းၶႃႈဝႆႉၼႆၶႃႈ။ ဢူဝ်ႇၶေႇ ၼႆၶႃႈၼႃႈ မၼ်းတေမီးတၢင်းလင်ၸိူင်ႉၼႆၶႃႈ။ တၢင်းလင်တူဝ်လိၵ်ႈၼႃႈ တေၸပ်းၽိုၼ်ၸေႈဝႆႉၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ page color ၼႆႉတေပဵၼ်သီၽိုၼ်ၸေႈ ၽိုၼ်လိၵ်ႈမၼ်းၼႆၶႃႈၼႃႈ။ ဢေႃႈၶႃႈ ၵူၺ်းၵႃႈ ဢၼ်ၼႆႉတႄႉ ႁဝ်းၶႃႈဢမ်ႇသူႈၸႂ်ႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ page border ၼႆႉတႄႉ တေပဵၼ် ၶွပ်ႇမၼ်းၶႃႈၼေႃႈ။ ႁဝ်းၶႃႈၶဝ်ႈမႃးတူၺ်းၶႃႈ။ ဢူဝ်ႇၶေႇ ၼႆႉၶႃႈၼႃႈ မၼ်းတေမီးဝႆႉၼမ်ယူႇၶႃႈ။ ၼူၼ်း ၼႆႉတႄႉ ႁဝ်းၶႃႈဢမ်ႇသႂ်ႇသင်ၶႃႈၼေႃႈ။ မၢႆသွင်မႃးပဵၼ်ပွၵ်ႉ ပွၵ်ႉၼႆႉၼႆႉ တေပဵၼ်ၶွပ်ႇ မီးတီႈၸဵင်ႇၽိုၼ်လိၵ်ႈၼႆႉၶႃႈၼေႃႈ။ ၸဵင်ႇၽိုၼ်ၸေႈၼႆႉၶႃႈ။ ဢူဝ်ႇၶေႇ ပိူင်တႅၵ်ႈမၼ်း ႁဝ်းၶႃႈပွၵ်ႉႁေ ၶဝ်ႈမႃးတီႈပွၵ်ႉႁေ ယဝ်ႉၵေႃႈ ႁဝ်းၶႃႈမႃးလိူၵ်ႈ သတၢႆႇမၼ်းၶႃႈၼေႃႈ။ ပိူင်တႅၵ်ႈမၼ်း ဢဝ်ၼႆႉ ဢဝ်ၼႆႉ ယဝ်ႉၵေႃႈ ႁဝ်းလူင်းမႃးတူၺ်းထႅင်ႈ shadow ၼႆႉတႄႉ တေပဵၼ်ၵွင်ႈငဝ်းမၼ်း သင်မၼ်း ၼႆႉတႄႉ ဢမ်ႇသႂ်ႇၵေႃႈလႆႈ ၶႂ်ႈသႂ်ႇၵေႃႈလႆႈ ယူႇတီႈႁဝ်းၶႃႈၼေႃႈ။ ယဝ်ႉၵေႃႈ 3D ၼႆႉၵေႃႈ တေပဵၼ်ၽၢင်ႁၢင်ႈ သတၢႆႇၶွပ်ႇမၼ်းဝႆႉၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉတႄႉ တေဢမ်ႇၸႂ်ႈသင်ၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ႁဝ်းမႃးတူၺ်းထႅင်ႈၶႃႈ။ ၵမ်းၼႆႉ တေမီးဝႃႈ color ၼႆႉတေပဵၼ်သီၶွပ်ႇမၼ်းၶႃႈၼႃႈ။ ႁဝ်းတေဢဝ်သီ ဢူဝ်ႇၶေႇ ဢဝ်သီသူမ်ႈ မၼ်းတေသႂ်ႇဝႆႉပၼ်သီၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ white ဢူဝ်ႇၶေႇ ၼႆႉတေပဵၼ်ၽၢင်ႁၢင်ႈ လဵၵ်ႉယႂ်ႇမၼ်းဝႆႉၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈဢဝ်ၼႆႉ ယဝ်ႉၵေႃႈ တၢင်းတႂ်ႈမၼ်း ဢၢတ်ႇၼႆႉ ၼႆႉၵေႃႈ ပဵၼ်ၶွပ်ႇၵူၺ်းၼင်ႇၵဝ်ႇၶႃႈ။ ၵူၺ်းၼႃႇ မၼ်းတေပဵၼ်ၽၢင်ႁၢင်ႈၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ မၼ်းတေမီးတင်းၼမ်တင်းလၢႆယူႇၶႃႈၼေႃႈ။ ဢူဝ်ႇၶေႇ ၵူၺ်းၼႃႇ ၼႆႉတႄႉ ႁဝ်းၶႃႈတေသႂ်ႇဝႆႉယူဝ်းယူဝ်းဢေႃႈ။ ႁဝ်းၶႃႈတေၸႂ်ႉတိုဝ်းတူၺ်းၵွၼ်ႇၼႃႇ။ ဢူဝ်ႇၶေႇ ယဝ်ႉၵေႃႈ ႁဝ်းတေလႆႈႁၼ်ဝႃႈ apply to ၼႆၶႃႈၼေႃႈ။ ဢူဝ်ႇၶေႇ တီႈၼႆႈၼႆႉ မၼ်းတေဝႃႈ whole document ၼႆၼႆႉ တေမီးၵူႈၼႃႈ ၼၼ်ႉၵေႃႈ this selection တီႈႁဝ်းၸႂ်ႉဝႆႉၼႃႈၼႆႉဝႆႉ ၼၼ်ႉၵေႃႈ this selection first page only ၼႆႉ တွၼ်ႈတႃႇၼႃႈဢွၼ်တၢင်းသုတ်း ၼႃႈၼိုင်ႈဝႆႉၶႃႈၼေႃႈ။ ယဝ်ႉၵေႃႈ ၸိူင်ႉၼႆ ၼႆႉၵေႃႈတေပဵၼ် တီႈၼႃႈၼိုင်ႈမၼ်းဝႆႉၼင်ႇၵေႃႈ ဢူဝ်ႇၶေႇ ႁဝ်းၶႃႈၸႂ်ႉတီႈၼႃႈၼိုင်ႈ ယဝ်ႉၵေႃႈ ဢူဝ်ႇၶေႇ ပၼ်ၶႃႈ။ ၼႆႉၶႃႈၼႃႈ ၼႆႉၶႃႈ ႁဝ်းၶႃႈတေလႆႈႁၼ် ပဵၼ်ၶွပ်ႇဝႆႉၸိူင်ႉၼႆၶႃႈၼႃႈ။ ဢေႃႈၶႃႈ ၼႂ်းတွၼ်ႈတီႇၸၢႆးၼႆႉတႄႉ မီးၵႃႈၼႆႉၼိုင်ႈသေ ႁဝ်းၶႃႈၸင်ႇၵွႆႈႁူပ်ႉထူပ်းၵၼ်ထႅင်ႈ ၼႂ်းတွၼ်ႈၼႃႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။